မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 21 လိူၼ်ထူၼ်ႈ 2 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇၶဝ် မီးၶၢဝ်ႇသၢမ်တွၼ်ႈ တေမႃးပိုၼ်ၽၢဝ်ႇၶႃႈဢေႃႈ။ တွၼ်ႈထီႉၼိုင်ႈၶႃႈ ၽူႈမီးပုၼ်ႈၽွၼ်း တီႈဝဵင်းၵဵင်းမႂ်ႇ လူင်းပိုၼ်ႉတီႈၵူတ်ႇထတ်း ထူပ်းႁၼ်ႁႅင်းၵၢၼ်သွင်ၵေႃႉ လွမ်ႁဵတ်းၵၢၼ် လူၺ်ႈတီႈဢမ်ႇလႆႈယွၼ်းၶႂၢင်ႉ။ ၶၢဝ်ႇထႅင်ႈတွၼ်ႈၼိုင်ႈၶႃႈ မႄႈထဝ်ႈ ဢႃႇယုလႆႈ 80 ပၢႆယဝ်ႉ ၺႃးၽူႈၸၢႆးၵူၼ်းႁၢင်ႈလီ ၶိုင်ဢၢင်ႈၵၼ်ႉၸၼ်။ ၶၢဝ်ႇထႅင်ႈတွၼ်ႈၼိုင်ႈၶႃႈ ၶႄႇလႄႈတင်းရတ်ႉသျႃးၼႆႉ မီးလွင်ႈၽိုၵ်းသိုၵ်းႁူမ်ႈၵၼ်တင်းဢီႇရၢၼ်းၼႆဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇႁူဝ်ၼႆႉဢွၼ်တၢင်းၶႃႈ။ ၽူႈမီးပုၼ်ႈၽွၼ်း တီႈဝဵင်းၵဵင်းမႂ်ႇ ၵူတ်ႇထတ်းႁႅင်းၵၢၼ် ဢမ်ႇၸွမ်းပၵ်းပိူင်မၢႆမီႈ မိူဝ်ႈဝၼ်းထီႉ 18 လိူၼ်ထူၼ်ႈ 2 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တၢင်းၽၢႆႇလဝၵ လႄႈတင်းၽူႈမီးပုၼ်ႈၽွၼ်းၶဝ် ႁူမ်ႈၵၼ်သေၵေႃႈ လူင်းပိုၼ်ႉတီႈၵႂႃႇၵူတ်ႇထတ်းႁိမ်းႁွမ်း ဢၼ်မီးဝႆႉယူႇတီႈဢိူင်ႇၼွင်ႁွႆ ၸႄႈဝဵင်းမိူင်း ၸႄႈတွၼ်ႈၵဵင်းမႂ်ႇၶႃႈ။ လႆႈႁူပ်ႉထူပ်းႁၼ်ႁႅင်းၵၢၼ်သွင်ၵေႃႉ ပဵၼ်ၵူၼ်းလၢဝ်းၼႆၶႃႈ။ လႆႈတွင်ႈလႆႈထၢမ် ယွၼ်းတူၺ်းဝတ်းဝႂ်သေၵေႃႈ ၸိူဝ်းၶဝ်ၼၼ်ႉ ဢမ်ႇၸၢင်ႈဢဝ်ဝတ်းဝႂ်မႃးၼႄပၼ် ၽူႈမီးပုၼ်ႈၽွၼ်းၶဝ်တဵမ်ထူၼ်ႈလႄႈ ၺႃးဢဝ်တၢင်းၽိတ်း ဝႃႈလူၺ်ႈလွင်ႈ ပဵၼ်ႁႅင်းၵၢၼ်ၶဝ်ယူႇတီႈၼႂ်းမိူင်းထႆး လူၺ်ႈတီႈဢမ်ႇလႆႈႁပ်ႉၶႂၢင်ႉၼႆၶႃႈဢေႃႈ။ ပေႃးယဝ်ႉၵေႃႈ လႆႈပွင်ႇလႅင်းလၢတ်ႈၼႄ လွင်ႈဝႃႈၶဝ်မီးတၢင်းၽိတ်းသင်သင်ၸိူင်ႉၼႆသေ လႆႈဢဝ်တူဝ်ၶႃတင်းသွင်ၵေႃႉၼႆႉ သူင်ႇၵႂႃႇတီႈလုမ်းတီႈႁူင်းပလိၵ်ႈၶႃႈၼေႃႈ ပိူဝ်ႈတႃႇတေသူင်ႇတူဝ်ပွၵ်ႈၶိုၼ်းမိူင်းၵႂႃႇ ၸွမ်းၼင်ႇၶၵ်ႉတွၼ်ႈမီးဝႆႉၼၼ်ႉၼႆဢေႃႈ။ လႆႈတွင်ႈလႆႈထၢမ်သေ ၶႃသွင်ၵေႃႉၼႆႉၵေႃႈ လၢတ်ႈဝႃႈ ပဵၼ်ၵူၼ်းလၢဝ်း လွမ်ၶဝ်ႈမိူင်းထႆး လူၺ်ႈသဵၼ်ႈတၢင်းသၽႃႇဝ မိူဝ်ႈပၢႆလိူၼ်ထူၼ်ႈ 1 တီႈပူၼ်ႉမႃးၼၼ်ႉၶႃႈ။ ဝၢႆးၼၼ်ႉၵေႃႈ မႃးလၵ်ႉလွမ်ႁဵတ်းၵၢၼ်တီႈၼႂ်းၸႄႈတွၼ်ႈၵဵင်းမႂ်ႇ ဝႃႈၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇ လဝၵၵဵင်းမႂ်ႇ တၢင်ႇဝႆႉၵမ်းသိုဝ်ႈၶႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈဢေႃႈ။ မႄႈထဝ်ႈ ဢႃႇယုလႆႈ 80 ပၢႆယဝ်ႉ ၺႃးၽူႈၸၢႆးၵူၼ်းႁၢင်ႈလီ ၶိုင်ဢၢင်ႈၵၼ်ႉၸၼ်။ မိူဝ်ႈဝၼ်းထီႉ 19 လိူၼ်ထူၼ်ႈ 2 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တီႈဝၢၼ်ႈၼူၼ်းၶႂႃ ၸႄႈဝဵင်းပီႇပထုမ်း ၸႄႈတွၼ်ႈမႁႃႇသႃရၶၢမ်းၶႃႈ မီးမႄႈထဝ်ႈၵေႃႉၼိုင်ႈ ၸိုဝ်ႈႁွင်ႉဝႃႈ မႄႈထဝ်ႈၶမ်း ဝႃႈ ဢႃႇယုလႆႈ 83 ပီၶႃႈ ထုၵ်ႇၺႃးၶိုင်ဢၢင်ႈၵၼ်ႉၸၼ်။ မႄႈထဝ်ႈၶႆႈၼႄဝႃႈ ၼႂ်းဝၼ်းၼၼ်ႉၶႃႈၼႃႇ မႄႈထဝ်ႈၼႆႉၵေႃႈ လႆႈဢွၵ်ႇႁိူၼ်းၵႂႃႇ မွၵ်ႈၵၢင်ၼႂ် 7 မူင်းၼၼ်ႉယဝ်ႉဝႃႈ ပိူဝ်ႈတႃႇတေၵႂႃႇၶုတ်းပူၼႃး တီႈၼႂ်းၼႃးယၢတ်ႈပီႈၼွင်ႉ ဢၼ်မီးဝႆႉယူႇတီႈႁၢင်ဝၢၼ်ႈ ႁဵတ်းၸိူင်ႉၼႆ။ ၵူႈပွၵ်ႈၵူႈပွၵ်ႈၼႆ မႄႈထဝ်ႈၵေႃႈ ၵႂႃႇၵႂႃႇမႃးမႃး ႁင်းၵူၺ်းၵေႃႉလဵဝ်ၼၼ်ႉယဝ်ႉၶႃႈၼႃႇ။ ပိုၼ်ႉတီႈဢၼ်မႄႈထဝ်ႈၵႂႃႇႁႃပူၼၼ်ႉၵေႃႈ မၼ်းၵေႃႈၸမ်သဵၼ်ႈတၢင်း မီးၵူၼ်းၵႂႃႇၵႂႃႇမႃးမႃးယူႇ ၸိူင်ႉၼႆၼၼ်ႉၶႃႈၼႃႇ။ ၶၢဝ်းယၢမ်းသိုပ်ႇမႃး မွၵ်ႈ 8 မူင်းၸိူဝ်းၼႆႉ မႄႈထဝ်ႈၵေႃႈ လႆႈႁၼ်ၽူႈၸၢႆးၵေႃႉၼိုင်ႈ ဢဝ်တင်းလူတ်ႉၶိူင်ႈမႃးၵိုတ်းဝႆႉ ႁိမ်းႁွမ်းတူၼ်ႈမၢၵ်ႇၶေႃ တီႈႁိမ်းၼႃးၼၼ်ႉသေၶႃႈၼေႃႈ။ ၽူႈၸၢႆးၵေႃႉၼၼ်ႉၵေႃႈ ပႆၵႂႃႇပႆမႃးယူႇ မွၵ်ႈ 10 မိၼိတ်ႉၸိူဝ်းၼႆႉၶႃႈ။ ၶၢဝ်းယၢမ်းသိုပ်ႇမႃးၼႆႉၵေႃႈ လႆႈပႆမႃးၸူးမႄႈထဝ်ႈၼေႃႈ။ မႄႈထဝ်ႈၵေႃႈထၢမ်ဝႃႈ မႃးႁဵတ်းသင်လႃႇလုၵ်ႈ ၼႆၼႃႇၼေႃႈ။ မိူၼ်ၸိူင်ႉဝႃႈ ၵႂႃႇလႂ်မႃးလႂ်လႃႇလုၵ်ႈ မႃးတီႈၼႆႈ မႃးႁဵတ်းသင်သေ တွင်ႈတၵ်ႉႁဵတ်းၼႆၶႃႈၵႂႃႇၼေႃႈ။ ၵမ်းၼၼ်ႉ ၽူႈၸၢႆးၵေႃႉၼၼ်ႉၵေႃႈ ဢမ်ႇတွပ်ႇ ဢမ်ႇလၢတ်ႈတေႃႇမႄႈထဝ်ႈၶိုၼ်းၶႃႈၼႃႇ။ ယူႇယူႇၵေႃႈ ပႆလူင်းၶဝ်ႈမႃးၵွတ်ႇ မႃးၵွတ်ႇယဝ်ႉၵေႃႈ ဢဝ်မိုဝ်းၼႆႉ ယိပ်းတီႈၶိူင်ႈဢင်ႇၵႃႇမႄႈထဝ်ႈ ႁဵတ်းၸိူင်ႉၼႆဝႃႈ။ ၵမ်းၼႆႉ မႄႈထဝ်ႈၵေႃႈလၢတ်ႈဝႃႈ ယႃႇပေႁဵတ်းမႄႈထဝ်ႈၸိူင်ႉၼႆလႄႈ မႄႈထဝ်ႈၼႆႉ ထဝ်ႈယဝ်ႉၼႆ ႁဵတ်းသင်ဢႃႈၼႆ ၼႆ မႄႈထဝ်ႈၵေႃႈလၢတ်ႈႁဵတ်းၼႆၼၼ်ႉၼႃႇၼႃႇ။ ၵမ်းၼႆႉ ဢၼ်ပဵၼ်ၽူႈၸၢႆးၼၼ်ႉၵေႃႈ ဢမ်ႇထွမ်ႇၶႃႈၼႃႇ။ မႄႈထဝ်ႈဝႃႈ ယႃႇပေတိူဝ်ႉ ယႃႇပေယိပ်း ယႃႇပေၵွတ်ႇမႄႈထဝ်ႈလႄႈၵေႃႈ ၵူၼ်းၸၢႆးၼၼ်ႉၵေႃႈ ဢမ်ႇထွမ်ႇသေ လၢတ်ႈတီႈမႄႈထဝ်ႈဝႃႈ ၶႃႈဢမ်ႇၸႂ်ႈလႆႈႁဵတ်းသင်လူးမႄႈထဝ်ႈ ၶႃႈယွၼ်းယိပ်းတူၺ်းၵူၺ်း ၼႆၶႃႈဝႃႈ။ ၵမ်းၼၼ်ႉ မႄႈထဝ်ႈၵေႃႈ ၵူဝ်ၵေႃႈၵူဝ် တူၵ်းၵေႃႈတူၵ်းၸႂ်ၶႃႈ။ ၽူႈၸၢႆးၼၼ်ႉတႄႉၵေႃႈ ဢမ်ႇလႆႈပိၵ်ႉၼႃႈပိၵ်ႉတႃသင်ၼႃႇ။ မႄႈထဝ်ႈဝႃႈ ပဵၼ်ၵူၼ်းၼႃႈတႃလီဝႃႈ ပဵၼ်ၵူၼ်းၶၢဝ် ပဵၼ်ၵူၼ်းၸၢႆးႁၢင်ႈလီလူင်ဢၼ်ၼၼ်ႉ ၼႆဝႃႈၼႃႇ။ ၼႃႈတႃတႄႉၵေႃႈ ဢမ်ႇတွၼ်ႉယၢမ်ႈႁၼ်သေပွၵ်ႈ လႅပ်ႈတေပဵၼ်ၵူၼ်းတၢင်ႇတီႈတၢင်ႇတၢင်း လႅပ်ႈတေဢမ်ႇၸႂ်ႈၵူၼ်းၼႂ်းမူႇၼႂ်းဝၢၼ်ႈ ႁဵတ်းၸိူင်ႉၼႆ။ ပေႃးဝႃႈပဵၼ်ၵူၼ်းၼႂ်းဝၢၼ်ႈတႄႉၵေႃႈ တေႁူႉၸၵ်းၵၼ်ယူႇ ၸိူင်ႉၼႆၼၼ်ႉၶႃႈၼႃႇ။ ပေႃးဝႃႈၵူၼ်းၸၢႆးၼၼ်ႉၵႂႃႇယဝ်ႉၼႆ မႄႈထဝ်ႈၵေႃႈ တူၵ်းၸႂ်ႁႅင်းၼႃႇၶႃႈၼေႃႈ။ သမ်ႉပေႃးဢမ်ႇၸၢင်ႈၶီႇလူတ်ႉယဝ်ႉဝႃႈ မႄႈထဝ်ႈၼႆႉၵေႃႈ ၸုင်တင်းလူတ်ႉထိပ်ႇႁေၵေႃႈ ၶဝ်ႈၵႂႃႇတီႈၼႂ်းမူႇဝၢၼ်ႈၼၼ်ႉၼႃႇ။ ယွၼ်ႉပိူဝ်ႈဝႃႈ မႄႈထဝ်ႈသၼ်ႇၵႂႃႇသဵင်ႈမူတ်းႁေၵေႃႈ လႆႈၵႂႃႇတိူင်ႇလၢတ်ႈတီႈ ၽူႈယႂ်ႇၵူၼ်းလူင်ဝၢၼ်ႈဝႃႈ ၺႃးၸိူင်ႉၼၼ်ၸိူင်ႉၼႆ ႁဵတ်းၼႆၼေႃႈ။ ၶၢဝ်းယၢမ်းသိုပ်ႇမႃး ဢၼ်ပဵၼ်ၽူႈယႂ်ႇၵူၼ်းလူင်ဝၢၼ်ႈၼႆႉၵေႃႈ လႆႈပွင်ႇလႅင်းထိုင်ပၼ် ၽူႈမီးပုၼ်ႈၽွၼ်းၶဝ် ပေႃးယဝ်ႉၵေႃႈ ပွင်ႇလႅင်းထိုင်ပၼ် ၵူၼ်းဝၢၼ်ႈၵူၼ်းမိူင်းဝႃႈ ႁႂ်ႈလႆႈၾၢင်ႉသတိ ၸိူဝ်းၼႆႉ ႁဵတ်းၼႆၶႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ လႆႈပိုင်ႈဢိင်ဢဝ်မႃးတီႈ ႁွင်ႈၵၢၼ်ၶၢဝ်ႇ ဢမရိၼ်း တၢင်ႇဝႆႉၼႆၶႃႈ။ ၼႆႉၵေႃႈ ၶႂ်ႈယွၼ်းပွင်ႇလႅင်းထိုင်ပၼ် ပီႈၼွင်ႉၶႃႈ ပႃးမိူၼ်ၵၼ်ၶႃႈ။ ၶႃႈၼေႃႈ။ ဢမ်ႇဝႃႈပီႈၼွင်ႉၶႃႈ တီႈယူႇဝႆႉတီႈမိူင်းတႆး မိူင်းထႆး မိူင်းလႂ်သေဢမ်ႇဝႃႈၼႆ ႁႂ်ႈလႆႈသတိၶႃႈၼႃႇ။ ယႃႇပေဝူၼ်ႉဝႃႈ ဢလူဝ်း ၵႄႇယဝ်ႉ ထဝ်ႈယဝ်ႉ မၼ်းပဵၼ်သင် ႁဵတ်းၸိူင်ႉၼႆၼေႃႈ မၼ်းဝႃႈလႆႈၶႃႈ။ ၵူၼ်းၵၢပ်ႈပၢၼ်မိူဝ်ႈလဵဝ်ၼႆႉၼႆၶႃႈၼေႃႈ မိူဝ်ႈၽွင်းတီႈပီႈၼွင်ႉၶႃႈ ယူႇဝႆႉတီႈၼႂ်းႁေႃၼႂ်းႁိူၼ်းလႄႈ ၸိူင်ႉၼႆၵေႃႈ ၶတ်းၸႂ် ဢိုတ်းဝႆႉ ၽၵ်းတူၵိူၼ်ႇ ၽၵ်းတူဝႅင်းယူႇတႃႇသေႇၶႃႈၼေႃႈ။ ၵူဝ်ၵူၼ်းၶဝ်ႈမႃးၸိူင်ႉၼႆၶႃႈဢေႃႈ။ ၵႂႃႇလႂ်မႃးလႂ်ၵေႃႈ ႁႂ်ႈလႆႈသတိၼမ်ၼမ်သေၵမ်းၼႆၶႃႈဢေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇၼွၵ်ႈမိူင်းဢိတ်းၼိုင်ႈၶႃႈ။ ငဝ်းလၢႆးတၢင်းပွတ်းတွၼ်ႈ ပွတ်းဝၼ်းဢွၵ်ႇၵၢင်ၼႆႉၵေႃႈ မႃးႁႅင်းဝႆႉၼႆၶႃႈဢေႃႈ။ တၢင်းၾၢႆႇၶႄႇ လႄႈ ရတ်ႉသျႃး တူင်ႉၼိုင်ၸိူင်ႉႁိုဝ် မႃးထွမ်ႇတူၺ်းၶႃႈ။ မိူဝ်ႈလဵဝ်ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၶႄႇလႄႈတင်းရတ်ႉသျႃးၼႆႉၶႃႈၼႃႇ မီးလွင်ႈႁၢင်ႈႁႅၼ်းတီႈတေသူင်ႇႁိူဝ်းၶဝ်ႈႁူမ်ႈၽိုၵ်း တင်းဢီႇရၢၼ်း တီႈႁိမ်းႁွမ်း ၶဝ်ႁွင်ႉဝႃႈဢီႈသင်ၼႆ ႁွင်ႈၵႅပ်ႈ ႁေႃးမုတ်ႉၼၼ်ႉၶႃႈၼႃႇ ဢၼ်ပဵၼ်သဵၼ်ႈတၢင်းတေႃႉသူင်ႇၼမ်ႉမၼ်း လမ်ႇလွင်ႈတီႈသုတ်းၶွင်လူၵ်ႈလုမ်ႈၾႃႉ ႁဵတ်းၸိူင်ႉၼႆၶႃႈဢေႃႈ။ ငဝ်းလၢႆးပွတ်းတွၼ်ႈၼၼ်ႉ မိူဝ်ႈလဵဝ်ၵေႃႈ မီးလွင်ႈၶဵင်ႈၶႅင်ဝႆႉယူႇၶႃႈလႄႈၼေႃႈ။ ဝူင်ႈၵၢင်ဢမေႇရိၵၢၼ်ႇလႄႈတင်းဢီႇရၢၼ်း ႁဵတ်းၸိူင်ႉၼႆၶႃႈဢေႃႈ။ တၢင်းၾၢႆႇၶႄႇလႄႈရတ်ႉသျႃးသမ်ႉ တေမီးလွင်ႈတူင်ႉၼိုင်ၽိုၵ်းသိုၵ်းႁူမ်ႈၵၼ်တင်းဢီႇရၢၼ်း ႁဵတ်းၸိူင်ႉၼႆၶႃႈၼႃႇ။ ယိူင်းဢၢၼ်းလူင် လွင်ႈတူင်ႉၼိုင်ၼႂ်းပွၵ်ႈၵမ်းၼႆႉတႄႉၵေႃႈၼႆႉ ပိူဝ်ႈတႃႇမီးလွင်ႈထႅမ်ႁႅင်းဢီး လွင်ႈႁူမ်ႈမိုဝ်းၾၢႆႇတၢင်းၵၢၼ်သိုၵ်း ဝူင်ႈၵၢင်ၶႄႇ ရတ်ႉသျႃး လႄႈတင်းဢီႇရၢၼ်းၼႆႉ ႁႂ်ႈမၼ်းတိူဝ်းမီးလွင်ႈမၼ်ႈၵိုမ်းမႃး ယဝ်ႉၵေႃႈ ပိူဝ်ႈတႃႇၼႄၾၢင်ႁၢင်ႈဝႃႈ မီးလွင်ႈၽွမ်ႉတူဝ်ႈတတ်းၼႃႇ ပိူဝ်ႈတႃႇတေၵႅတ်ႇၵင်ႈ လွင်ႈႁူမ်ႇလူမ်ႈ လွင်ႈမၼ်ႈၵိုမ်းၼိမ်သဝ်း တၢင်းပွတ်းတွၼ်ႈၸိူဝ်းၼၼ်ႉ ႁဵတ်းၸိူင်ႉၼႆၶႃႈဢေႃႈ။ သင်ဝႃႈပဵၼ်သင်သိင်မႃးသေမဵဝ်းမဵဝ်းၼႆၵေႃႈ ႁႂ်ႈၸၢင်ႈႁပ်ႉမိုဝ်းတူဝ်ႈတၼ်းလႆႈ ႁဵတ်းၸိူင်ႉၼႆၶႃႈၼႃႇ။ လႄႈ ဢမ်ႇလီၵပ်းလီတႄႉၶႃႈၼေႃႈ။ သင်ဝႃႈပဵၼ်သင်သေမဵဝ်းမဵဝ်းမႃး တၢင်းပွတ်းတွၼ်ႈဢၼ်ၼၼ်ႉၼႆတႄႉၵေႃႈ ၼႄႈၼွၼ်းၶႃႈဝႃႈ မၼ်းၵေႃႈတေၸၢင်ႈတိူဝ်ႉၶိူၵ်ႈတေႃႇသဵၼ်ႈတၢင်းလွင်ႈတေႃႉသူင်ႇၼမ်ႉမၼ်းလႄႈ ၸၢင်ႈမီးလွင်ႈတိူဝ်ႉၶိူၵ်ႈတေႃႇ ၵႃႈၶၼ် ၶဝ်ႁွင်ႉဝႃႈ မိူၼ်ၸိူင်ႉၼင်ႇ ၼမ်ႉမၼ်းဝႃႈ ၵႅတ်ႉဝႃႈ သင်ဝႃႈ ၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ ငဝ်းလၢႆးတေသိုပ်ႇပဵၼ်ႁိုဝ်ၵႂႃႇတႄႉ ႁဝ်းၵေႃႈသိုပ်ႇပႂ်ႉတူၺ်းၵႂႃႇထႅင်ႈၶႃႈ။ ၶေႃႈမုၼ်းတွၼ်ႈၼႆႉတႄႉၵေႃႈ ၶႃႈႁဝ်းလႆႈပိုင်ႈဢိင်ဢဝ်မႃးတီႈ ႁွင်ႈၵၢၼ်ၶၢဝ်ႇၼွၵ်ႈမိူင်းဢွၵ်ႇဝႆႉၼႆၶႃႈဢေႃႈ။ ပေႃးမီးလွင်ႈၶိုပ်ႈၼႃႈၸိူင်ႉႁိုဝ် တေဢဝ်မႃးသိုပ်ႇပိုၼ်ၽႄႈပၼ်ပီႈၼွင်ႉၶႃႈၵႂႃႇထႅင်ႈၼႆၶႃႈၼေႃႈ။ ငဝ်းလၢႆးၶၼ်ၶမ်းတႄႉၵေႃႈ ၶိုၼ်ႈဢိတ်းဢိတ်းယူႇၶႃႈ မိူဝ်ႈလဵဝ်ၼႆႉ။ တႄႉၵေႃႈ ဢမ်ႇပေႃးၶိုၼ်ႈႁႅင်းၵႃႈႁိုဝ် ဢမ်ႇၶိုၼ်ႈႁႅင်းဝႃႈၼႆသေတႃႉ ပေႃးဝႃႈပဵၼ်ၶမ်းထႆးတႄႉၵေႃႈ ယူႇပၢႆၼိူဝ် 70,000 ပၢႆယူႇ ၸိူင်ႉၼႆၶႃႈဢေႃႈ။ ပေႃးမႃးတူၺ်းထႅင်ႈ ၶၢဝ်းတၢင်းဝူင်ႈသွင်ဝူင်ႈၼႆႉ လႅပ်ႈတေႁူႉၶႃႈၼေႃႈ ဝႃႈမၼ်းတေပဵၼ်ႁိုဝ်ပဵၼ်ႁႃမႃးၽွင်ႈ တၢင်းပွတ်းတွၼ်ႈၸိူဝ်းၼႆႉ ႁဵတ်းၼႆၼၼ်ႉၶႃႈၼႃႇ။ တၢင်းၾၢႆႇဢီႇရၢၼ်းလႄႈတင်းဢမေႇရိၵၢၼ်ႇ ပိူၼ်ႈၵေႃႈမီးလွင်ႈၶဵင်ႈၶႅင်ၵၼ်။ ၵူၺ်းၵႃႈ ႁဝ်းလူဝ်ႇလႆႈပႂ်ႉတူၺ်းဝႃႈ ပိူၼ်ႈတေဢုပ်ႇဢူဝ်းၵၼ်ၸိူင်ႉႁိုဝ် ၸင်ႇတေယွၼ်ႇယၢၼ်းၶဝ်ႈႁႃၵၼ်လႆႈႁႃႉ ၸိူင်ႉၼႆၼၼ်ႉၼႃႇၼေႃႈ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈဢေႃႈ။ မႂ်ႇသုင်ၶႃႈ။